ၼၢင်းဢိူၺ်း ၵေႃႈၼႅတ်ႈတိူင်ႇၵၢဝ်ႇႁႃ ၽြႃးၶုၼ်ပေႃႈတင်းမႄႈမႃး ၵုမ်းမႃးၵႅမ်ၼႆၼေႃႈ။ ၸင်ႇဝႃႈ ၸၢဝ်းၵူၼ်းၸၢဝ်းမိူင်း တူၵ်းမႃးမွၵ်ႈမိူင်းထႆးၼႆႉ ၽႂ်ၵေႃႈလူဝ်ႇလႆႈလၵ်းလႅမ် ႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ၼင်ႇႁေႃၼၼ်ႉ။ ယႃႇပေႁဵတ်းၼႃႇၵႂႃႇ လွင်ႈၸရိူဝ်ႇၸရႃႇ ယႃႇဝႃႈၵႂၢမ်းၸႃႉၵမ်ၶၢတ်ႇၼႃႇ။ ပီၼႆႉၶိုၼ်းဝၼ်း တၼ်းမိူဝ်ႈလႂ်ၵေႃႈ သူၸဝ်ႈႁဝ်းၶႃႈ တင်းသဵင်ႈလီသူးတွင်း မႅင်ႇပၼ်မႄႈပဵၼ်ၸဝ်ႈၼၢင်းသီႇတၵိတ်ႉ ၵၼ်ၸိုၼ်ႈဢေးၸႂ်ၼႆၼေႃႈ။ ၸွင်ႇဝႃႈ ပူၼ်ႉထိုင်မႃး 12 သိင်ႁႃ ၼင်ႈသေလပ်းတႃ သူးတွင်း တွင်းလွင်းဝေႃႈ ႁွတ်ႈၼႃႈဝူၺ်ႇမႅင်ႇ ပၼ်မႄႈၼၢင်းၸဝ်ႈ သဝ်းၸမ်ႁေႃတွင်ႉလၢႆးမႂ်ႇ ၸွမ်းၵွပ်ႈႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ဢုပ်ႇလိၼ်ၼႃႈထႆး။ ႁႂ်ႈဢၼ်ဢႃႇယုယၢဝ်း ဢႃႇယုဢသၢၵ်ႈယၢဝ်းသေ ယူႇၸေႇယူႇမေးလူၺ်ႈႁဝ်းၶႃႈ ဢမ်ႇဝႃႈယိူၼ်းလႄႈတၢင်းတႆး ၽႂ်မႃးပိူင်ထွင်ပွင် ပွင်လွင်ႈလီလွင်ႈငၢမ်း မိူဝ်ႈယၢမ်းႁွတ်ႈၶိင်ႇၶႃႈ လိူၼ်မျၢတ်ႈဝၼ်းထီႉ 10 မႃးသွင်ၼႆၼေႃႈ။ တူၺ်းၶႃႈ လုၵ်ႈၵူၼ်းတဵမ်တင်းမိူင်း ႁိုဝ်ထိုင်လႃးလႃး ဢွၼ်ၵၼ်ၵျေႃးၸႃး ၼႅတ်ႈႁႅၼ်ပွင် ထွင်ႇႁွတ်ႈၵၼ် ၵူႈၵေႃႉၵူႈၵူၼ်း ၵူႈၸိူဝ်ႉၵူႈၶိူဝ်း ဢမ်ႇႁၢႆဝၢႆး။ သေမၼ်း ပေႃးလွင်ႈတွင်ႇသူႇ ၵူၼ်းမူႇၶပ်ႉၸႅၼ်ႇပိူၵ်ႇ ဢမ်ႇလိူၵ်ႈၸိူဝ်ႉလိူၵ်ႈၶိူဝ်း ပိူဝ်ႈမီးလွင်ႈတၢင်းလႆႈယူႇသေ ပီၼႆႉဝၼ်းငၢႆး ၸၢႆးလႄႈယိင်းလဵၵ်ႉဢိၵ်ႇယႂ်ႇ ၽႂ်ၵေႃႈယေႃးဝႆႈဝၢၼ်သႃႇၼႆၼေႃႈ။ သိမ်းတီႈတမ်းၼူတ်ႈတႃႁၢၼ် ႁဵတ်းၵၢၼ်မိုဝ်းဝႆးလႄႈ ၼင်ႈသၢႆႉတၢင်ႇၵႂႃႇ ပႃးထႅင်ႈၶူး ၵူႈၵေႃႉၵူႈၵူၼ်း ႁူမ်ႈမႃးတင်းလုၵ်ႈႁဵၼ်း ၵူႈဢၼ်ၵူႈၼႃႈ ၵႅၼ်ႇၼမ်မႃးၼွင်ႉ။ သိမ်းတီႈသြႃႇတေႃႇၶမ်း ၸဝ်ႈၶဝ် ၵူႈဝတ်ႉၵူႈၵျွင်းၵျွင်း ၽႂ်ဢမ်ႇၽႂ်ၵေႃႈၼေႃႈ သူးတွင်းတိူင်ႇထိုင် ၸဝ်ႈၼၢင်း ၸဝ်ႈၶမ်း မႄႈၼၢင်းသီႇတၵိတ်ႉ ထိင်းၼမ်ႉထိင်းလိၼ်ၼႆၼေႃႈ။ သိမ်းတီႈၼၢႆးလူင်ဢမ်းၽိူဝ်းၵေႃႈ ဢမ်ႇဝႃႈယိၼ်းယၢၵ်ႈယိၼ်းၶိၼ် ၸီႉၼင်ႇလိူဝ်လူတ်ႉလႃး လဵပ်ႈၽႅဝ်ပွႆး။ ၸဵမ်ဢၼ်ထၢၼ်ႈၽူႈဝႃႈၶဝ်ၵေႃႈ ဢမ်ႇၵျၢၼ်ႇၶၢၼ်ႉၶႆႈလွႆးလွႆး ၵွႆးလၢတ်ႈၸူးဢထူးၵုင်ႇမုၼ်မႄႈမီးၼမ်ၼႆၼေႃႈ။ ၸဵမ်ဢၼ်ႁူင်းမေႃႁူင်းဝၢၼ်း ၵေႃႈႁိုဝ်ၶၢင်းၵိုတ်းၼႃႇၶမ်း ၶဝ်ၸဝ်ႈၼႆႉၵေႃႈ ၵျူဝ်းဝႆႉတၢင်းၼိုင်ႈ ၸႂ်ပိုင်ႈၶမ်းမႄႈမီး ၵုင်ႇမုၼ်မျၢတ်ႈၵျေးၸူး။ ၵွပ်ႈဝၼ်းၽုင်ႇၵုင်ႇဢဝ်ယႂ်ႇၼႃႇ ၸဝ်ႈမႄႈဝႃႈ ၸႃႇတိၼႂ်းလုၵ်ႈဢွမ် ထၢတ်ႈလူမ်းၼၼ်ႉ မၼ်းၵႅၼ်ႇၵွႆထူး ၼူၼူယၢမ်းမိူဝ်ႈ ဢၼ်မႄႈၶမ်းၸဝ်ႈႁဝ်း ၶႂ်ႈယွၼ်းၶႃႈမဵတ်ႉတႃႇ ယႃႇပေပွမ်ၽၼ်းမႆႉမၼ်း တူၼ်ယႂ်ႇၼႃႇ ပဵၼ်ပိူဝ်ႈမီးၼမ်ႉမီးၼွင် ၵၢမ်ႇၶႃႈမဵတ်ႉတႃႇ ၶုၼ်မႄႈၶမ်းၸဝ်ႈ ဢွတ်ႇမႃးထွင်ႇၼႆၼေႃႈ။ ၽႂ်ႁႃမၼ်းလႆႈ ၽႂ်ၶႂ်ႈမၼ်းၶိုတ်း ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ၽႂ်တူၵ်းလိုၼ်းတိုၼ်းႁၢမ်းပဝ်ႇ ၽႂ်ယႂ်ႇမၼ်းပဵၼ်လုင်း ၽႂ်သုင်မၼ်းပဵၼ်ပီႈ ၽႂ်လႅတ်းမၼ်းဢဝ် ၽႂ်ငဝ်မၼ်းႁၢမ်း ၽႂ်ႁႃၵတ်ႉမၼ်းတၢပ်ႈ ၽႂ်ယၢပ်ႇလႆႈမၼ်းၵိၼ် ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင် ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး ၸဵမ်မၼ်း ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈဢဝ်သႅင်ၾႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵႂၢမ်းလီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ထွင်ႇပိူင်းပၼ် ၵၢမ်ႇၸတႃႇ ဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးသွင်သႅင်ၾႆး တၢင်းပိင်ႇၺႃႇ တၢင်းႁူႉ တၢင်းမေႃ တၢင်းယူႇလီမၢၵ်ႈမီး ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၾႆး ထွင်ႇပိူင်းပၼ် ၵၢမ်ႇၸတႃႇ ဝႃႇသၼႃႇ ၼႂ်းၸၢတ်ႈပၢၼ်ၵူၼ်း တႃႇတီႈတေႁဵတ်းမႃးႁႃလႆႈ တႃႇတီႈတေၶုၵ်းၶူၼ်ႉဝူၼ်ႉၶႆႈ တႃႇတီႈတေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇၽွၼ်းလီ ယုၵ်ႉယွင်ႈလႅၵ်ႈလၢႆႈ သၽႃႇဝ ၼႂ်းၸၢတ်ႈပၢၼ်ၵူၼ်း ၼႂ်းၸၢတ်ႈပၢၼ်ၼႆႉၼႆၵေႃႈ ယိပ်းယိုၼ်ႈသူင်ႇပၼ် ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵႂၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉၼမ်ႉတႃလုၵ်ႈၸၢႆးလႆ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆး ဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ၽၢတ်ႇယၢၼ် ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင်လၢႆး ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႈၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃးဢေႃႈ။ ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူဝ်ႈၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၼဵၵ်းတိတ်းတၢမ်းသေလႄႈ ၸႃႇၵႃႉ ၸႅၵ်ႇမဵင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ တီႈငဝ်းၶၢဝ်းၼႃႇလီႇၵွင်မူင်းယၢမ်းမႃး ႁူပ်ႉထူပ်းယၢမ်းမိူဝ်ႈၼႆႉၵေႃႈ လႆႈဢဝ်ၼမ်ႉၵႂၢမ်း တလေႃးမွၵ်ႇမၢၵ်ႇပၢဝ်ႉၶႃႈ ၽူႈၶႅၼ်ၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ လင်ႇၵႃႇၵပျႃး ၵႂၢမ်းတလေႃးမၢၵ်ႇပၢဝ်ႉ ၵႂၢမ်းတႆးပၢၼ်ၵဝ်ႇ ၶွင်မႄႈမေႃမူးလႄးၶႃႈ ပီႈၼွင်ႉတၢင်းမႄႈႁွင်ႈသွၼ်ၼေႃႈ။ ပဵၼ်ဢမတ တၢင်းတႅမ်ႈတၢင်းႁွင်ႉ ၽူႈၶႅၼ်ၽူႈလူင်ႉလႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈလႄႈ သဵင်ၵွင်သဵင်မွင်း ပၢႆးမွၼ်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး လွင်ႈႁႆႈလွင်ႈတိုင်ႇၶႃႈ။ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ပဵၼ်ဢမတ တၢင်းတႅမ်ႈတၢင်းႁွင်ႉ ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း မၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်းၶႃႈ။ ၽွင်းယၢမ်းၼင်ႇၼႆၼၼ်ႉ ၽွင်းယၢမ်းဢွၵ်ႇဝႃႇမႃး လိူၼ် 11 ၼင်ႇၼႆၵေႃႈ ၵွပ်ႈပိူဝ်ႈဝႃႈ ပဵၼ်ၽွင်းယၢမ်းၶၢဝ်းတၢင်းလီ ၼႂ်းၽွင်းယၢမ်းလိူၼ် 11 မူၼ်းဢွၵ်ႇဝႃႇ တႃႇပေႃႈမႄႈလုၵ်ႈၵေႃႈယဝ်ႉ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ သြႃႇသမႃး တပႄးတပၢၼ်းၵေႃႈယဝ်ႉ သြႃႇတေႃႇၸဝ်ႈ သြႃႇတၵႃႇ တပႄးတပၢၼ်းၵေႃႈယဝ်ႉ ပီပူၼ်ႉမႃး ဝူင်ႈပူၼ်ႉမႃး လိူၼ်ပူၼ်ႉမႃး ၶိင်ႇၼႃႇလီႇ ၵွင်မူင်းယၢမ်းပူၼ်ႉမႃး လႆႈမီးလွင်ႈၽိတ်းပိူင်ႈႁိူင်းၵိူင်းတေႃႇၵၼ်ၵေႃႈယဝ်ႉ မီးတၢင်းၼပ်ႉယမ်ၵူဝ်ယမ် ၼပ်ႉယမ်ၵူဝ်ၵၢႆႇတေႃႇၵၼ်ၵေႃႈယဝ်ႉ ၽိင်ႈထုင်းတၢင်းႁၢင်ႈလီ ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆး ဝၢႆးဢွၵ်ႇဝႃႇ ပိူၼ်ႈတေလႄႇၵၼ်ၵႂႃႇ ၵၼ်တေႃႇပေႃႈတေႃႇမႄႈ တေႃႇပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း သြႃႇသမႃး ၽြႃးတြႃးသင်ႇၶႃႇ ၸဝ်ႈဝၢၼ်ႈၸဝ်ႈမိူင်း ၵွပ်ႈဢီႈသင်လႃႇ ထိုင်ပဵၼ်ၼင်ႇၼၼ် ၵွပ်ႈပိူဝ်ႈဝႃႈ တႃဝုၼ်ပုၼ်ႈၽွၼ်း တေလႆႈသိုပ်ႇသၢၼ် သၢႆၸႂ်ၸိူဝ်ႉၶိူဝ်းသၢႆၽၼ်း တၢင်းပဵၼ်ၵူၼ်း ၼႂ်းမိူင်းၶူင်းၵၢင် ပီႈၼွင်ႉႁဝ်းၶႃႈ မွင်ၵေႃႉ လႆႈၽိတ်းပိူင်ႈႁိူင်းၵိူင်းတေႃႇၵၼ် ပေႃႈမႄႈ လႆႈၵိၼ်လႃႇထႃႉ ႁင်းလုၵ်ႈႁင်းလၢင်း ႁဵတ်းႁႂ်ႈလုၵ်ႈလၢင်း တူၵ်းတၢင်းယၢပ်ႇၵိၼ်း ၽွင်းယၢမ်းဢွၵ်ႇဝႃႇမႃး ပိူၼ်ႈၵေႃႈလႆႈမဵတ်ႉတႃႇ ၶႂၢင်ႉၽႃႇတေႃႇၵၼ် ၽူႈပဵၼ်လုၵ်ႈလၢင်းလုၵ်ႈလၢၼ် လႆႈၶၢမ်ႈတီႈတႅမ်ႇ လႆႈယဵပ်ႇတီႈသုင် ၽိတ်းပိူင်ႈႁိူင်းၵိူင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တေႃႇပေႃႈတေႃႇမႄႈ တေႃႇၽူႈမီးၵုင်ႇမီးမုၼ် သြႃႇသမႃး ၸႃႉၸိူဝ်းၼႆႉ ဝၢႆးဢွၵ်ႇဝႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇႁဝ်းၶႃႈ တေလႆႈၶႂၢင်ႉၽႃႇတေႃႇၵၼ်သေလႄႈ ဝူတ်ႈၵၢမ်ႇတၢင်းတိမ်ႇလီၼၼ်ႉ ၵႃႇယၵမ်ႇဢပျတ်ႈ လႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ်ၵေႃႈယဝ်ႉ လႆႈတိုပ်ႉလႆႈၽၢင်ႇ တေႃႇပေႃႈတေႃႇမႄႈ ပေႃႈမႄႈလႆႈထုပ်ႉလႆႈပေႃႉလႆႈႁႅမ် တေႃႇလုၵ်ႈတေႃႇလၢင်းၵေႃႈယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ လႆႈၸႂ်ႉဝႃႇၸႃႇၼမ်ႉၵႂၢမ်း သေႃႇသူၼ်း ႁႂ်ႈလႆႈမေႃးမႄး တႅၵ်ႇယၢႆႈတႅၵ်ႇၽႄ ၵိၼ်လႃႇထႃႉ ႁင်းလုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉ တေႃႇပေႃႈတေႃႇမႄႈၵေႃႈယဝ်ႉ ၼင်ႇႁိုဝ်တေဢမ်ႇလႆႈပဵၼ် ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဝူၼ်ႉလီႁင်းၵၼ် ႁဵတ်းလီႁင်းၵၼ် ၵျၢမ်ႇလီႁင်းၵၼ် ပဵၼ်ပုၼ်ႈၽွၼ်းလီၼႃႇ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၶႃႈ ၽူႈယႂ်ႇၵူၼ်းလူင် သြႃႇသမႃး ထဝ်ႈဝၢၼ်ႈထဝ်ႈၼႃး ပူႇသိၼ်ၼၢႆးသိၼ် လႆႈၼွၼ်းၵၢၼ်ႇၼွၼ်းၵျွင်းၵၼ်ယဝ်ႉၵေႃႈ ဢဝ်ပႃႇရမီႇတၢင်းႁိူဝ်ႈႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၸိမ်ႇမၼ်ႇတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇၼေႃႈ မဵတ်ႉတႃႇမင်ႇၵလႃႇ ၶႂၢင်ႉၽႃႇတေႃႇၵၼ်သေလႄႈ တႄႇၼႆႉၵႂႃႇၼႃႈ ၶႅၼ်းတေႃႈ ယႃႇပေလႆႈမီးၶၢဝ်းယၢမ်း ယႃႇပေလႆႈမီးၽွင်းယၢမ်း တႃႇတီႈတေလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၽူႈလႂ်ႁဵတ်း ၽူႈၼၼ်ႉၵေႃႈလႆႈဢေႃႈ။ ၽူႈလႂ်ၶႆႈ ၽူႈၼၼ်ႉၵေႃႈတေၵဵဝ်ႇၺႃး၊ ၽူႈလႂ်မီးတၢင်းၵဵဝ်ႇၸႃး ၵေႃႉၼၼ်ႉၵေႃႈတေလႆႈၸဵဝ်းဢွင်ႇ။ ပွင်ႇဝႃႈ ၼႂ်းၸၢတ်ႈပၢၼ်ၵူၼ်း မိူဝ်ႈၼႆႉႁဵတ်းဝႆႉ ထၢမ်မိူဝ်းၼႃႈ ၵေႃႈတေလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီၸွမ်းၵၼ် ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ မိူၼ်ၼင်ႇၼမ်ႉၵႂၢမ်းမၢၵ်ႇႁူဝ်ၸႂ် မႄႈလၢတ်ႈၵႂၢမ်း ၸွင်ႇႁၼ်ၶႃႈ ၼႂ်းၵၢပ်ႈပၢၼ်ပူၼ်ႉမႃး ဢလူဝ်း ၸိူဝ်းၸႃႉ လႆႈမီးလုၵ်ႈမီးလၢင်း လုၵ်ႈလၢင်း ဢမ်ႇလႆႈၵိၼ်လႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆ ဢလူဝ်းလူဝ်း ၽူႈပဵၼ်ပေႃႈပဵၼ်မႄႈၼႆႉ ပီႈၼွင်ႉႁဝ်းၶႃႈၼေႃႈ ႁၼ်လုၵ်ႈပိူၼ်ႈၵိၼ်ၼမ်ႉၼူမ်း လုၵ်ႈႁဝ်းဢမ်ႇလႆႈၵိၼ်၊ ႁၼ်လုၵ်ႈပိူၼ်ႈၵိၼ်ၶဝ်ႈမုၼ်း လုၵ်ႈႁဝ်းဢမ်ႇလႆႈၵိၼ် ၵႂႃႇငၢင်ႉၵၢင်ႉတူၺ်းပိူၼ်ႈၼႃႇ။ လုၵ်ႈႁဝ်းၶႂ်ႈၵိၼ်တၢၼ်ႇလႂ် ၽူႈပဵၼ်ပေႃႈမႄႈ ဢမ်ႇမီးငိုၼ်းတႃႇတေတေသိုဝ်ႉပၼ်လုၵ်ႈ။ လႆႈႁၼ်လုၵ်ႈပိူၼ်ႈၼုင်ႈၶူဝ်းလဵင်းမႂ်ႇ ၵႂႃႇလႄႇပွႆးလႄႇလမ်း လႆႈမူၼ်ႈလႆႈပျေႃႇၵၼ်၊ လုၵ်ႈႁဝ်းလႆႈၼုင်ႈၶူဝ်းယွၵ်း ပွႆးၵေႃႈၵႂႃႇဢမ်ႇလႆႈ ၵွပ်ႈပိူဝ်ႈဢမ်ႇမီးငိုၼ်းတႃႇတေတေသိုဝ်ႉၵိၼ်ၶဝ်ႈမုၼ်းၼမ်ႉၼူမ်း ၼႂ်းၵႄႈၵၢင်ပွႆးၵူၼ်းၵိုၼ်း။ ၼၼ်ႉၼႃႇ မၢၵ်ႇႁူဝ်ၸႂ်တၢင်းပဵၼ်ပေႃႈမႄႈ။ လုၵ်ႈပိူၼ်ႈလႆႈႁဵၼ်းလိၵ်ႈႁဵၼ်းလၢႆး လုၵ်ႈႁဝ်းဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး။ ၼမ်ႉၵေႃႈဢမ်ႇလႆ ၾႆးၵေႃႈဢမ်ႇႁိူဝ်ႈ တၢင်းငိူဝ်ႈၵေႃႈၼမ် တၢင်းၵျၢင်ႉၵမ်ၵေႃႈဢမ်ႇပႆႇပွင်ႇ။ ၼၼ်ႉၼႃႇ ပေႃႈမႄႈပေႃးလႆႈပဵၼ်ယွင်ႈ ၵွပ်ႈပိူဝ်ႈတုၵ်ႉၶ ၵွပ်ႈပိူဝ်ႈလုၵ်ႈလၢင်းလုၵ်ႈလၢၼ်။ ၼႆႉၶႃႈယဝ်ႉ သၽႃႇဝၼႂ်းၸၢတ်ႈပၢၼ်ၵူၼ်း လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈဢဝ်သႅင်ၾႆး ၵဵဝ်ႇလူၺ်ႈတၢင်းၵျိူၵ်ႈၵၼ်ၵေႃႈယဝ်ႉ၊ တၢင်းၵျိူၵ်ႈၼင်ႇႁိုဝ်တေပဵၼ်တၢင်းႁၵ်ႉ၊ တၢင်းႁၵ်ႉၼင်ႇႁိုဝ်ပဵၼ်တၢင်းမဵတ်ႉတႃႇ၊ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ၊ ဢမ်ႇလႆႈပေႉၵိၼ်ၵၼ်၊ ဢမ်ႇလႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ်၊ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၽၵ်းႁိူၼ်းတႂ်ႈ ၵိူဝ်ႁိူၼ်းၼိူဝ် သွင်ၶိူဝ်းပီႈၼွင်ႉ ၵႂႃႇမႃးႁႃၵၼ်လႆႈ၊ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ်။ ၸေႇတၼႃႇပဵၼ်ၼင်ႇၼႆၼေႃႈ၊ ယႃႇပေလိုမ်းၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ဝၼ်းလႂ်မၼ်းတဵမ်ထူၼ်ႈ ၸေႇၸုင်ႇလီၵေႃႈ တေမဵတ်ႉတႃႇမင်ႇၵလႃႇပၼ် ၸိူဝ်းၸႃႉယွၼ်းၵၼ်ႇတေႃး တေႃႇၶၢဝ်ႇပေႃႇၸေးလေးပၢၼ်ၵဝ်ႇမႃး တၢင်းမၢႆၽူင်း ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်ႇတေမဵတ်ႉတႃႇမင်ႇၵလႃႇ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈၶႃႈ။ တီႈလႆႈၽိတ်းပိူင်ႈႁိူင်းၵိူင်းတေႃႇၵၼ်ၵေႃႈ တေၶႂၢင်ႉၽႃႇပၼ် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၶတ်းၸႂ်ထွမ်ႇယိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 10 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး၊ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 11 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ပေႃးပဵၼ်လိူၼ် 11 ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၵူၼ်း တၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈၵေႃႈ တင်းပုၵ်းတင်းႁူပ်ႉထူပ်းၺႃးဝၼ်း တၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ မၼ်းတူၵ်းယူႇတီႈၼွၼ်း၊ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈလႄႈ၊ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ၊ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ၊ တေလႆႈလူႉႁၢႆတၢႆပႅတ်ႈၵၼ် ၸပ်းယေႃးၵႃႇၼႃႇ တူၵ်းတၢင်းၶၢၼ်ၸႂ် ဢမ်ႇလီႁဵတ်းၶႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပဝ်ႈ ပဵၼ်ႁူဝ်ပူဝ်ႇၵေႃႈယဝ်ႉ ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း တေလႆႈလူႉသုမ်းၶႃႈ။ ၽီၵိၼ်ၵႂၢႆးဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ။ မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတႄႇၼႃႈႁိူၼ်းတႃယေး ဢမ်ႇလီတႅပ်းတတ်းၸႂ် တႄႇၼႃႈႁိူၼ်းတႃယေးၸွမ်းၵၼ်။ ၽႂ်လႂ်လၢတ်ႈလီႁဵတ်းၵႂႃႇ ၵမ်းလိုၼ်းသုတ်း ၼၢင်းယိင်းၼၼ်ႉၼႃႇ တေၶၢၼ်ၸႂ် ၵႂႃႇပဵၼ်လုၵ်ႈပႂ်ႉပိူၼ်ႈၵေႃႈ တုၵ်ႉၶထူၼ်ႈ ဢမ်ႇလႆႈၵိၼ်လႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆ ဢမ်ႇလႆႈႁၢင်ႈၶိူင်ႈ ဢမ်ႇလႆႈလႄႇပွႆးလႄႇလၢမ်း ဢမ်ႇလႆႈသၢင်ႈပႃႇရမီႇၸွမ်းပိူၼ်ႈၼႃႇၼေႃႈ။ ပိူၼ်ႈႁွင်ႉဝႃႈ ၼၢင်းယိင်းငိူဝ်ႈမႃးပဵၼ်မေးၼႃႇၼေႃႈ။ မၢင်ၵေႃႉၵႂႃႇၶိုၼ်ႈပဵၼ်လုၵ်ႈပႂ်ႉသထေးသေတႃႉၼႆၵေႃႈ ဢမ်ႇလႆႈၵိၼ်လႆႈၼုင်ႈလႆႈဝႆၶႃႈ။ မၢင်ပွၵ်ႈၼႆႉ ဢူဝ်ႈ ၽၢႆႇတၢင်းၽူဝ်ပိူၼ်ႈၵိၼ်ယဝ်ႉ ပုၼ်ႉၼေႃႈ ႁဝ်းၸွင်ႇၵေႃႈလႆႈၵိၼ်ၶီႈသၢၵ်ႇပိူၼ်ႈၼေႃႈ။ မၼ်းပဵၼ်ၼင်ႇၼႆၶႃႈ မီးမႃးတင်းၼမ်ၶႃႈ။ ပေႃးၸိူင်ႉၼင်ႇၼၼ် ၽႂ်လႂ်တႄႇၼႃႈႁိူၼ်းၺႃး ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေးယဝ်ႉ ၼၢင်းယိင်းဢမ်ႇႁူႉၸၵ်း သွၼ်တၢၵ်ႈၼပ်ႉတွၵ်ႈၵႂႃႇၺႃးၼင်ႇၼၼ်ၵေႃႈ တူၵ်းတၢင်းၶၢၼ်ၸႂ်ဢေႃႈ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၼႆႉ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႄႈၶႅမ်ႉလီၼႃႇဢေႃႈ။ ၵွပ်ႈပိူဝ်ႈ သၢမ်ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းပႃး ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈမႁႃႇၸလေႃးယၢမ်း ယၢမ်းၵဵဝ်ႇလူၺ်ႈလွင်ႈလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း လွင်ႈၼႆႉလႆႈၶႃႈ ႁွင်ႉၶွၼ်ၶွၼ်မႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႇ တေၸႃႉသႂ်ႇၽုၼ်ႇသႂ်ႇပုၺ်ႇၵေႃႈယဝ်ႉ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇလူင်း မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် မၢၵ်ႇၶေႃးလိင်း မၢၵ်ႇၵႅမ်ႈၶွင်ႇ လႆႈသဵင်ႈၶႃႈ။ ဝၼ်းၸူမ်ၶၢမ်ႇသၢင်ႇၺၢပ်ႈၸၢင်းလႆႈမိူဝ်ႈၼႆႉ ဝၼ်းၵုင်ႇယႂ်ႇ ဢႃႇၼႃႇယႂ်ႇ ၵုင်ႇမုၼ်ႁဝ်းတေႁိူင်းပိူင်းသႂ်ၵႂႃႇၼႃႈ ဢႃႇၼႃႇၵၢၼ်ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၼႃႈႁိူၼ်း ဢုပ်ႉပိူင်ႇၼႃႈဝၢၼ်ႈ လွင်ႈၼႃႈၵၢၼ်ႁဝ်း တေတူဝ်ႈတွၼ်းၵႂႃႇၼႃႈ သူးတွင်းတိူင်ႇၶႃႈ မိူဝ်ႈၼႆႉ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီဢေႃႈ။ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈယဝ်ႉ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ မိူဝ်ႈၼႆႉလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼၼ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် တေပုၵ်ႈၸေႃႇတႆး ဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇ ၸတႃႇဝႃႇသၼႃႇ ၼင်ႇႁိုဝ်တေမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၼင်ႇႁိုဝ်ပိူၼ်ႈတေဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်း ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေႁူပ်ႉထူပ်း ငိုၼ်းႁဵင်ငိုၼ်းသွင်း ငိုၼ်းသႅၼ်ငိုၼ်းလၢၼ်ႉ ၵႂႃႇၼႃႈပၢၼ်ၵူၼ်း ၼင်ႇႁိုဝ်တေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၵႂႃႇတၢင်းလႂ်ၵေႃႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူ တင်းသူတင်းႁဝ်း ပၢၼ်ၵူၼ်းႁဝ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ သူးတွင်းတိူင်ႇတႆႈ ၼႂ်းဝၼ်းတီႈ 15 လႄႈ 16 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းပွၵ်ႈတႃႇႁူး တီႈ 15 တေပဵၼ်လိူၼ် 11 လွင်ႈ 8 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းၵျႃႇသပတေး ဝၼ်းၽတ်း တီႈ 16 ၼၼ်ႉ လူဝ်ႇလူဝ်ႇ ၶႅမ်ႉၼႃႇ သွင်လုၵ်ႈဝၼ်းၼႆႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆးၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈ တေလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လၵ်းသုင်းသွင်ႇ လၵ်းသွင်ႇၶူးဝႃး သြႃႇသမႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ ပူႇၸေႃႇလႆႈတီႈၵျွင်း တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မီးဝႆႉၸေးၸုင်ႇယဝ်ႉ တီႈဝဵင်းၵုမ်ၵၢမ် ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေပဵၼ်ၸဝ်ႈတႃႇၼ ႁဵတ်းပွႆးၵထိင်ႇဝႃႈ ၸိူဝ်းၸႃႉတေလူႇၽြႃး တေသၢင်ႈၽြႃး တေပူႇၸေႃႇၽြႃးမႃးၵူႈၵႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ဝဵင်းၵုမ်ၵၢမ် မီးႁႂ်ႈလိူၵ်ႈယူၺ်း တူၺ်းလၢႆလၢႆၸုပ်ႈ တူၺ်းလၢႆလၢႆရႃးၶႃး တီႈႁဝ်းတေပူႇၸေႃႇမႃးပဵၼ်ၸဝ်ႈၶွင် တေလူႇၵေႃႈလႆႈၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလေး ၼွင်ၵႅဝ်ႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇတီႈမႃးလႆးသမုၼ်ၽႆးၼၼ်ႉၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇပူႇၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း တီႈၵဝ်ႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ၶႅၼ်းတေႃႈၵႂႃႇပူႇၸေႃႇတီႈမႂ်ႇ တီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၶႃႈ။ လူင်းလွႆဢိၼ်းထၼူၼ်းမႃး ငွၵ်းၵႂႃႇၽၢႆႇၶႂႃ တၢင်းသၢမ်ၽႄ ၽႆးၶဵဝ်ၽႆးလႅင် ၶဝ်ႈၵႂႃႇတၢင်းဝၢၼ်ႈၶွင်ပဝ်ႇ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၸိုဝ်ႈသႅင်ႇဝႃႈ လၢၼ်ႉသီတႃႇၽွၼ်း ၶွင်မႄႈတိမ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႉ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်ၶႃႈ ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵႆႇၶွင်တႄႉတႄႉ တီႈလဵဝ်ၵူၺ်းၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်း ၶႆႈၶျႃးတမ်း ပိုတ်ႇပိုတ်ႇလဵၼ်ႇ သဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ပဵၼ်ၶွင်မီးၵႃႇထႃႇ ၶွင်မီးဢၸ်ႉၸရိယႃႇ သြႃႇသမႃး ၵဵဝ်ႇၸႃႇလူင်းဢၢင်း ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ် ၵိၵ်ႈၵဵၼ်လႅမ်တဵၼ်း ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေလႄႈ ၸွင်ႇၵႂႃႇလႆႈၽိတ်ႈပၢင်းၵႂႃႇဝႆႉပၼ် တီႈၼၼ်ႈတီႈၼႆႈ တီႈၶႃႈဢမ်ႇလႆႈလၢတ်ႈပၼ်ၵေႃႈ ပွင်ႇဝႃႈ ဢမ်ႇၸႂ်ႈၶွင်ၶႃႈ ပေႃႈၸေးလေး။ ပေႃးၸိူင်ႉၼင်ႇၼၼ် ပီႈၼွင်ႉဝဵင်းၶုၼ်ယူမ် ယူႇယၢၼ်ၵႆၵၼ်ဢိတ်းၼိုင်ႈၼေႃႈ။ မီးႁႂ်ႈပူႇၸေႃႇၵူဝ်းၵႆႇတီႈလဵဝ်ၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ် ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၵႂၢင်ႈယႂ်ႇတၢၼ်ႇလိူဝ် မီးႁႂ်ႈပူႇၸေႃႇၵူဝ်းၵႆႇတီႈလဵဝ် တီႈၼႃႈၵျွင်းဝတ်ႉၵမ်ႉၵေႃႇ တီႈႁိူၼ်းသီသဝႆ ပူႇၸေႃႇတီႈသႅင်ႇလၢၼ်ႉ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈဢေႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးပူႇၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလူဝၼ်းသွၵ်ႉၵျႃႇ ဝၼ်းသုၵ်း တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ၽူဝ်မေး တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ပဵၼ်ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ပိူၼ်ႈလႄႉၵၼ်ငိူင်ႉဝႄႈသီ ဢမ်ႇလႄႉၵၼ်သုင်းသွင်ႇၸႂ်ႉ။ သီဢၼ်ဝႃႈၼၼ်ႉ မၼ်းၵေႃႈပဵၼ်ၵိရိယႃႇထႅင်ႈပုၼ်ႈၼိုင်ႈ ၼႂ်းဢရၸႃႇ ၼႂ်းၸၢတ်ႈပၢၼ်ၵူၼ်း မီးၽွၼ်းလီၽွၼ်းႁၢႆႉ တေႃႇၵၢမ်ႇၸတႃႇဝႃႇသၼႃႇ ၼႂ်းၸၢတ်ႈပၢၼ်ၵူၼ်း။ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ။ သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တေၼမ်လိူင်ၸွမ်းမႃး တႃႇၵူႈၵူၼ်းဝူၼ်ႉၶႆႈ တၢင်းၶႂ်ႈလႆႈၶႂ်ႈပဵၼ် ၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်းၵူၼ်းဝၼ်း သွၵ်ႈၵျႃႇလႄႇၵၼ် သုင်းသွင်ႇၸႃႉ သီလႅင်သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ် သုင်းသွင်ႇၸႃႉ သီၶဵဝ် သီလိူင် သီလမ် ၼႂ်းၵၢမ်ႇၸႃႇတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ မိူဝ်ႈလဵဝ် ပုၵ်ႉၸေႃႇၸမ်ဢိတ်းၼိုင်ႈၼေႃႈ ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈ မႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မိူဝ်ႈလဵဝ် မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ၵူၺ်းဢေႃႈ။ မွင်တီႈမွင်တၢင်းၵေႃႈ ဢေးလူၼႃႇ ၺႃးပိူၼ်ႈပႅတ်ႉပိူၼ်ႈလႅၼ် ၵႂႃႇဢဝ်တီႈၼၼ်ႈမႃး ၵႂႃႇဢဝ်တီႈၼႆႈမႃး ဢမ်ႇၸႂ်ႈလႃးလႃး ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝႄႈမႃးပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ် မိူင်းၽၢင် ၵႂႃႇပုၵ်ႉၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉဢေႃႈ။ မိူၼ်ၼင်ႇပီႈၼွင်ႉမိူင်းပၢဝ်ႉၼႆႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ် တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လႃႇလုၵ်ႈ။ ဢၼ်သိုဝ်ႉတီႈလိၼ်ၼႆႉ ဝၼ်းလႂ်လီၶႃႈၼၼ်ႉ။ ပေႃႈလဵင်ႉၵိူတ်ႇဝၼ်းသင်လႃႇ။ ၵိူတ်ႇဝၼ်းသွၵ်ႈၵျႃႇဢေႃႈ။ ဝၼ်းသွၵ်ႈၵျႃႇ မိူဝ်ႈၽုၵ်ႈၵေႃႈလီယဝ်ႉလုၵ်ႈၼေႃႈ။ ဢေႃႈ မိူဝ်ႈၽုၵ်ႈၼေႃႈ။ ဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 10 ၵေႃႈလႆႈလီၼႃႇလုၵ်ႈၼႃႇ။ ဝၼ်းထီႉ 10 မိူဝ်ႈၽုၵ်ႈၶႃႈၼေႃႈ။ ဢေႃႈၶႃႈ ယူႇၵႂႃႇသိုဝ်ႉတၢင်းလႂ်လႃႇလုၵ်ႈ။ ဢေႃႈ သိုဝ်ႉတၢင်းလဵၼ်ႇႁႃႈၶႃႈဢေႃႈ။ တၢင်းလဵၼ်ႇႁႃႈ ၵဵင်းႁၢႆးပုၼ်ႉႁႃႉၼႆႉ တီႈပီႈၼွင်ႉၵဵင်းႁၢႆးၼႆႉ။ ဢေႃႈ ပဵၼ်ပီႈၼွင်ႉၵဵင်းႁၢႆးၶႃႈ။ ပီႈၼွင်ႉၵဵင်းႁၢႆး ၵႂႃႇပုၵ်ႉၸေႃႇတဵၼ်းၵၼ်တီႈလႂ်လႃႇၼႆႉ။ ဢေႃႈ လဵၼ်ႇႁႃႈၶႃႈဢေႃႈ။ လဵၼ်ႇႁႃႈ ၸၵ်းသၢၼ်ၼၼ်ႉၼႄႇ။ ဢေႃႈ ၸဝ်ႈၶႃႈ။ လႆႈ လႆႈ လႆႈ။ ဢေႃႈ ဢၼ်တီႈပေႃႈၸရေးထၢမ်ဝႃႈ သိုဝ်ႉတီႈလႂ်ၼႆႉ သိုဝ်ႉတၢင်းၵဵင်းႁၢႆးၼႆႉဝႆႉၵေႃႈၶႃႈၼႃႇ။ လီလုၵ်ႈ လီလုၵ်ႈ မီးငိုၼ်းမီးၶမ်း ဢဝ်ႁွမ်သိမ်းဝႆႉ ၵႃႈၶၼ်တၢၼ်ႇၽူဝ်းမၼ်းတေၶိုၼ်ႈၵႂႃႇ ဢဝ်တီႈပဵၼ်ဝႂ်တႄႉတႄႉၼႃႇလုၵ်ႈၼႃႇ။ ဢေႃႈ။ ဢဝ်တီႈပဵၼ်ဝႂ်တႄႉတႄႉၼၼ်ႉၼေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ဢေႃႈ ၸရေးၶႃႈၼေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ ၼႆႉ ႁဝ်းၶႂ်ႈထၢမ်ဝႃႈ မီးၵူၼ်းမႃးႁွင်ႉၶၢႆ ႁဵတ်းၸွမ်းၵၼ်ၼႆၶႃႈ ဝႃႈပဵၼ်ဝၼ်းတိတ်းတေႃႇလႄႈ ႁဵတ်းၸွမ်းၼႆၶႃႈ ၸရေးဝႃႈ။ ႁဵတ်းသင်ဢႃႈ မဝ်ငၢၼ်းၼႆလုၵ်ႈ။ ဢေႃႈ ငၢၼ်းၶႃႈ ၵေႃႇသၢင်ႈၶႃႈ။ လုၵ်ႈၵိူတ်ႇဝၼ်းသင်လႃႇ။ ဢေႃႈ ၵိူတ်ႇဝၼ်းပုတ်ႉၶႃႈ ဝၼ်းပုတ်ႉၵၢင်ၶိုၼ်းၶႃႈ။ လုၵ်ႈၵိူတ်ႇပုတ်ႉၵၢင်ၶိုၼ်း။ မၼ်းသၢၼ်ၶတ်းၵၼ်ၵေႃႈလုၵ်ႈ ၵူၺ်းၼႃႇဝႃႈ ဢုပ်ႇၵၼ်ႁႂ်ႈတႅတ်ႈတေႃးလႆႈယူႇၼေႃႈ။ ဢုပ်ႇၵၼ်ႁႂ်ႈတႅတ်ႈတေႃး ဢွၼ်တၢင်းၼေႃႈလုၵ်ႈၼေႃႈ။ ၸိူင်ႉၼင်ႇဝႃႈ 100,000 ၵေႃႉၵႃႈႁိုဝ်လႃႇ ႁဵတ်းၵၼ်ၵႃႈႁိုဝ်လႃႇ တင်းၼမ်တင်းဢေႇ တင်းႁဵတ်းၵႃႈႁိုဝ်ၼႆ လူင်းလၢႆးမိုဝ်းၵၼ်ႁေၼေႃႈလုၵ်ႈၼေႃႈ။ ဢေႃႈ မၼ်း ၶႃႈဝူၼ်ႉဝႆႉတႄႉဝႃႈ ၵူဝ်ပိူၼ်ႈၸိုဝ်ႈယူဝ်းတေႃႇၼႆ ၶႃႈဝူၼ်ႉဝႆႉၼၼ်ႉၼႆၵေႃႈ လွၵ်းလၢႆးပၢႆးမၢၵ်ႈမီးၼႆႉ မၼ်းၵေႃႈတေလႆႈဢုပ်ႇၵၼ်ၼႃႇလုၵ်ႈၼေႃႈ။ ဢုပ်ႇၵၼ် လူင်းလၢႆးမိုဝ်းၵၼ် ဢုပ်ႇႁႂ်ႈမၼ်းတႅတ်ႈတေႃး ဢွၼ်တၢင်း ၸင်ႇၵွႆႈတေႁဵတ်းၼေႃႈလုၵ်ႈၼေႃႈ။ ယႃႇပေၵိုင်ႉၵၢင်ႉ ႁဵတ်းၵႂႃႇယဝ်ႉ ၸင်ႇၵွႆႈမႃးဢုပ်ႇၵၼ်ၵမ်းလိုၼ်း မၼ်းပဵၼ်ပုၼ်ႈၽွၼ်းလီလႆႈၶႃႈ။ ၼၢမ်ႇႁဝ်း မၼ်းပဵၼ်ယၢၼ်သူၵၼ်ၼေႃႈလုၵ်ႈၼေႃႈ။ ဢေႃႈ ၵေႃႈၸင်ႇယင်းထၢမ်ဝႃႈ ၵၢၼ်ငိုၼ်း ၵၢၼ်ပေႃးမႃးငိုၼ်းၼႆႉ လႆႈမႃး ဝႃႈလႆႈမႃး ဢၼ်တၢႆၼႆႉ မၼ်းတေပွင်ႇၼႆႉ မၼ်းပွင်ႇလႄႈ။ မၼ်းပဵၼ်ၵွပ်ႈပိူဝ်ႈဝႃႈ လုၵ်ႈၼႆႉ ပေႃႈမႄႈႁဝ်းဢမ်ႇယူႇဢၼ်ၼႆႉ ၵေႃႈဝႃႈႁိုဝ်။ ၵေႃႈလႆႈမီးၶႃႈ မီးလႆႈမီးၶႃႈ။ တၢႆတီႈမွၵ်ႈၼႆႉၵေႃႈ တေပဵၼ်လွၼ်ႉမွၵ်ႈႁူၵ်းၶူပ်ႇ။ ယဝ်ႉ တႄႇမိူဝ်ႈၼၼ်ႉမႃး တေႃႇထိုင်မိူဝ်ႈၼႆႉ ၸွင်ႇလုၵ်ႈပႆႇလႆႈၵၢပ်ႈသွမ်းဝၼ်းပၼ်မႄႈႁဝ်းႁေပွၵ်ႈ။ လႆႈၵၢပ်ႈၶႃႈ။ လုၵ်ႈတေလႆႈၵၢပ်ႈသွမ်းဝၼ်းပၼ်မႄႈႁဝ်း လုၵ်ႈယူႇၵဵင်းမႆႇၼႆႉၼႄႇ။ ဢေႃႈ ၸႂ်ႈၶႃႈ။ ပေႃးလုၵ်ႈယူႇၵဵင်းမႆႇၼႆႉ ဢေႃႈ ဢၼ်ၼႆႉၼေႃႈ လုၵ်ႈ ႁႂ်ႈလုၵ်ႈႁႃၶၢဝ်းတၢင်း တၢင်းၼႃႈႁိူၼ်းၶွင်လုၵ်ႈၼႆႉ။ မႄႈႁဝ်းမီးလုၵ်ႈလၢႆၵေႃႉလႃႇ။ သွင်ၵေႃႉၶႃႈ။ လုၵ်ႈမၼ်းၸွင်ႇယၢမ်ႈလူႉၼႂ်းတွင်ႉႁေၵေႃႉ။ ယၢမ်ႈလူႉၶႃႈ။ ယၢမ်ႈလူႉႁေၵေႃႉၼေႃႈ။ ပီႈၼွင်ႉၼွင်ႉႁဝ်း ၸွင်ႇယၢမ်ႈလူႉႁေၵေႃႉ။ ပီႈၼွင်ႉၼႆႉ မီးၼွင်ႉၵေႃႉၶႃႈ မီးၼွင်ႉၵေႃႉလဵဝ်ၵၼ်ၼေႃႈ မီးၼွင်ႉၵေႃႉ မီးၼၼ်ႉၼႃႇ မီးၼွင်ႉလၢတ်ႈၼႆႉ ၵေႃႉၼႆႉဝႃႈ။ ၼၼ်ႉၼႃႇ ႁႂ်ႈလုၵ်ႈႁႃၶၢဝ်းယၢမ်းၼႃႇ ႁႃၶၢဝ်းယၢမ်း ႁႃၶၢဝ်းတၢင်းလႆႈ လိုဝ်ဝၼ်းလႂ် ၵႂႃႇလူႇသွမ်းဝၼ်းပၼ် ၵႂႃႇတီႈၵျွင်းလွၼ်းၸၼ်ႇ တီႈလူႇဢွၼ်ႇၽၢၼ်ပေႃႈၽၢၼ်မႄႈၵေႃႈလႆႈ ၵႂႃႇတီႈၵျွင်းဝတ်ႉမွၼ်ႇ တီႈလွႆသၵဵတ်းၵေႃႈလႆႈၼႃႇ။ ဢေႃႈ ၼႆႉ ဢၼ်ၸွမ်းဝၼ်းၼၼ်ႉ တေပဵၼ်ၶဝ်ႈသုၵ်း ၶဝ်ႈသုၵ်းၶႃႈၼေႃႈ။ ၶဝ်ႈသုၵ်း ၽၵ်းသုၵ်းၶႃႈ ၵမ်ႈပဵၼ်လႆႈလုၵ်ႈ ၶဝ်ႈၵႅင်ႉသွႆး ၽၵ်းၵႅင်ႉသွႆး ၶဝ်ႈမေႃႈၽၵ်းဝၢၼ်လႆႈလုၵ်ႈ။ ဢေႃႈ ၶဝ်ႈဝၢၼ်ႇ ၵေႃႈမႃးႁႃငိုၼ်းမႃး။ ၸဝ်ႈဝႃႈ လုၵ်ႈတေလႆႈတွပ်ႇတႅၼ်း ၵုင်ႇၵူၼ်းမုၼ်ငဝ်းတီႈၼႆႈလုၵ်ႈ ၵွပ်ႈပိူဝ်ႈဝႃႈ မႄႈႁဝ်းဢမ်ႇလႆႈၵိၼ်ဢိမ်ႇလုၵ်ႈ။ ဢေႃႈ ဢေႃႈ။ မႄႈႁဝ်းဢမ်ႇလႆႈၵိၼ်ဢိမ်ႇၼႃႇ။ ယဝ်ႉၵေႃႈ ၼွင်ႉႁဝ်းတူၵ်းတၢင်းယၢပ်ႇၵိၼ်းၼႃႇ တီႈလူႉႁၢႆတၢႆၵႂႃႇၼၼ်ႉၼႃႇ။ ဢေႃႈ ပေႃးၵႂႃႇဝတ်ႉၵႂႃႇဝႃႈယဝ်ႉ ၵႂႃႇလူႇပၼ်ငိုၼ်းပၼ်သင်ၼႆၵၼ်ၼႃႇ။ ၸႂ်ႈ မၼ်း ဢထိပ်ႉပႄႇတီႈပွင်ႇ ၵေႃႉမဵဝ်းၵၼ်လုၵ်ႈ။ ၸိူင်ႉဝႃႈ ႁဝ်းမီးငိုၼ်းၼႃႇလၢႆဢႃႈ ႁဝ်းယူႇၼႂ်းၼမ်ႉပၢင်ႇလၢႆ ဝူၼ်ႉတေသိုဝ်ႉသင်ၵိၼ်ၼႃႇလုၵ်ႈၼေႃႈ။ ဢေႃႈ ၼၼ်ႉၼႃႇ ပေႃးၸိူင်ႉၼၼ်ၵေႃႈ ၶိုဝ်းမၼ်းတေလႆႈဢွၵ်ႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ပိူၼ်ႈတေလႆႈၵႂႃႇလူႇတီႈၵျွင်း ႁဝ်းဢမ်ႇၸႂ်ႈဝႃႈ ဢွၵ်ႇၸႃႇဢႃႇႁႃႇရ ၵႂႃႇထွၵ်ႇၵႂႃႇႁၢတ်ႇပၼ်ၼႂ်းပႃႇႁဵဝ်ႈ ၶဝ်ၵေႃႈဢမ်ႇလႆႈၵိၼ်ၶႃႈၼေႃႈ။ ႁဝ်းတေလႆႈလူႇပၼ်မုၼ်ၸဝ်ႈ မုၼ်ၸဝ်ႈမႅတ်ႉတႃႇမင်ႇၵလႃႇပၼ် မုၼ်ၸဝ်ႈပဵၼ်ၶူဝ်ငိုၼ်းႁဝ်းၶမ်းၵၢႆႇပၼ် ၼေႃႈ။ ဢေႃႈ ႁဵတ်းၼင်ႇၼႆတေလီၶိုၼ်းၼႃႇလုၵ်ႈ ပၼ်ႁႅင်းၸႂ်ၼေႃႈလုၵ်ႈၼေႃႈ။ ဢေႃႈ ၶႃႈ ပွင်ႇၸႂ်ၼေႃႈလုၵ်ႈ။ ၶႃႈ ၶႃႈ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဢေႃႈၶႃႈ။ လုၵ်ႈၶႂ်ႈ ဢၵူႈ ပေႃႈတူၺ်းပၼ်လုၵ်ႈၶႃႈဢိတ်းၼိုင်ႈ။ ဢေႃႈ ပေႃးၵၢင်ၶိုၼ်းမႃး ၼိုင်ႈတီႈႁွၼ်ႉၼႃႇ မၼ်းၼွၼ်းၵေႃႈဢမ်ႇလပ်းဢႃႈ။ ၵူၼ်းဝၼ်းသင်ၶႃႈလႃႇ။ မၼ်းပဵၼ်ၵူၼ်းလုၵ်ႈဝၼ်းသုၵ်းဢေႃႈ။ သွၵ်ႈၵျႃႇဝၼ်းသုၵ်း ဢသၢၵ်ႈၵႃႈႁိုဝ်။ ဢသၢၵ်ႈတိုၵ်ႉလႆႈ 9 ၶူပ်ႇဢေႃႈ။ 9 ပီၼေႃႈ။ ဢေႃႈ။ ယဝ်ႉၵေႃႈ ၼွၼ်းၸွမ်းပေႃႈၸွမ်းမႄႈၼႆႉၵေႃႈ ၼွၼ်းၵေႃႉလဵဝ်မၼ်း။ မၼ်းၼွၼ်းၵေႃႉလဵဝ်မၼ်းဢေႃႈ။ ၼွၼ်းၵေႃႉလဵဝ် ၵေႃႉလုၵ်းၵၼ်ၼႆႉၵေႃႈဝႃႈႁိုဝ်။ မၼ်းပဵၼ်ႁွင်ႈလဵဝ်ၵၼ်ၼႃႇ တႄႇမၼ်းၼွၼ်းၵေႃႉတီႈၵေႃႉတၢင်းဢေႃႈ။ ၵေႃႉတီႈၵေႃႉတၢင်း ၵႃႈဢၼ်ၼႆႉ ၵမ်းလိုၼ်းသုတ်းၼႆႉ မၼ်းၵႂႃႇႁဵတ်းၵၢၼ်ၵုသူဝ်ႇမိူဝ်ႈလႂ် ပႃးလုၵ်ႈၵႂႃႇႁဵတ်းၵၢၼ်ၵုသူဝ်ႇမိူဝ်ႈလႂ်။ ၵမ်းလိုၼ်းသုတ်းၼႆႉ မၼ်းတေၵႂႃႇၵျွင်းမႃးဢေႃႈ။ ၵျွင်းမုၼ်ၸဝ်ႈၼႆႉ ၵျွင်းသင်။ မၼ်းပဵၼ်ၵျွင်းဝူတ်ႉ မၼ်းပဵၼ်သႃႇသၼႃႇ မၼ်းပဵၼ်သႃႇသၼႃႇၶရိတ်ႉဢႃႈ မၼ်းၵႂႃႇႁႃဢႃႇၸၢၼ်ႇပိူၼ်ႈဢႃႈ ဢႃႇၸၢၼ်ႇပိူၼ်ႈ သွၼ်ဝိထီး ပႅပ်ႇဝႃႈ သွၼ်ဝိထီးႁႂ်ႈမၼ်းႁူႉ ဢၢႆႈတၢင်းပဵၼ်ၶရိတ်ႉဢႃႈ။ ဢၼ်ၼႆႉ ပူႇႁဝ်းၼၢႆးႁဝ်း ပိူၼ်ႈဢမ်ႇၵျိူၵ်ႈၼႃႇ။ ဢေႃႈ ဢေႃႈ ဢေႃႈ။ ပူႇႁဝ်းၼၢႆးႁဝ်း ပေႃႈၵိူတ်ႇမႄႈၵိူတ်ႇ ပိူၼ်ႈဢမ်ႇၵျိူၵ်ႈၼေႃႈ။ ဢေႃႈ ဢေႃႈ။ ႁႂ်ႈၼႆႉဢႃႈ ပေႃးလိူၼ်မူၼ်း ပေႃးလိူၼ်မူၼ်းၼႆႉ လိူၼ် 11 မူၼ်းဢွၵ်ႇဝႃႇၼႆႉ ပႃးလုၵ်ႈၵႂႃႇလူႇၶဝ်ႈသွမ်းၽၵ်းသွမ်းလွင်းမွၵ်ႇၼႃႇ။ ဢေႃႈၶႃႈ။ ၵႂႃႇလွင်းမွၵ်ႇတီႈၵၢၼ်ႇတီႈၵျွင်း ယဝ်ႉၵေႃႈ ၵႂႃႇလွင်းမွၵ်ႇတီႈၽိူၼ်မွၵ်ႇ ၽိူၼ်မွၵ်ႇၽြႃးတြႃးသင်ႇၶႃႇ တီႈပေႃးပဵၼ်ၵျွင်းယူၼ်းၵေႃႈ တီႈမီးသၢမ်ၸဵင်ႇၼၼ်ႉၼႃႇ။ ဢေႃႈ။ လွင်းၽိူၼ်မွၵ်ႇ ယဝ်ႉၵေႃႈ ဢၼ်ၼႆႉ လူႇငိုၼ်းၼႆႉ ၵႃႈႁိုဝ်ၵေႃႈလႆႈၼႃႇ။ ဢေႃႈ ဢေႃႈ။ ယဝ်ႉၵေႃႈ လူႇၶဝ်ႈသွမ်းၽၵ်းသွမ်းပႃး ႁႂ်ႈမုၼ်ၸဝ်ႈမတ်ႉမိုဝ်းပၼ်ပႃးၼႃႇ။ ဢေႃႈ ၶႃႈ။ ယဝ်ႉၵေႃႈ ဝၢႆးသေၼၼ်ႉ ၸိူင်ႉၼင်ႇ တီႈၵၢၼ်ႇတီႈၵျွင်းတီႈလႂ်ၼႆႉ ပိူၼ်ႈမီးပွႆးၵထိင်ႇၼႆၵေႃႈ ႁႂ်ႈလုၵ်ႈႁဝ်းၵႂႃႇႁူမ်ႈႁွမ်းပွင်ၼႃႇ။ ဢေႃႈၶႃႈ။ ၵႃႈႁိုဝ်ၵေႃႈလႆႈ။ မိူဝ်ႈလဵဝ် မၼ်းၼွၼ်းၼႃႇ မၼ်းၵိၼ်ယႃႈယဝ်ႉ မိူဝ်ႈဝႃးၼႆႉ မေႃၶဝ်ဝႃႈ မၼ်းပဵၼ်ၶႆႈဝတ်းယႂ်ႇ တႄႇမၼ်းၵိၼ်ယႃႈ မၼ်းပႆႇၶႅၼ်းၼႃႇ။ မၼ်းၶႅၼ်းဢမ်ႇယွမ်းလုၵ်ႈၼေႃႈ။ ဢေႃႈ။ ႁဵတ်းပၼ်ၼင်ႇၼႆ ႁဵတ်းပၼ်ၼင်ႇၼႆ ယဝ်ႉၵေႃႈ လၢတ်ႈႁေ မိူဝ်ႈၼႆႉၵေႃႈ ႁဝ်းၵေႃႈ တိူင်ႇၵၢဝ်ႇ တႆႈတဵၼ်းႁွမ် လၢတ်ႈတီႈၼႃႈၽြႃး လၢတ်ႈတီႈၸဝ်ႈတီႈပႃးၼႃႇ။ ဢေႃႈၶႃႈ။ လၢတ်ႈလုၵ်ႈႁဝ်း ႁႂ်ႈမၼ်းႁူႉ ဢထိပ်ႉပႄႇတီႈပွင်ႇ ၽႂ်ၸူဝ်းၵႂႃႇတၢင်းလႂ် မွင်ပွၵ်ႈဝႃႈ ပိူၼ်ႈတေဢဝ်ငိုၼ်းလႅၼ်ဢဝ်ၼႆ ဢဝ်ၶေႃႈမုၼ်းၼမ်ႉၼူမ်းလႅၼ်ဢဝ်ၼႆ ၸိူဝ်းၼႆႉ ႁဝ်းၵေႃႈ သတိ လွင်ႈလုၵ်ႈလွင်ႈလၢင်းၼေႃႈ။ ၵႂႃႇတၢင်းလႂ် ဢေႃႈၶႃႈ ပႆတၢင်းလႂ်ၵေႃႈ လုၵ်ႈဢွၼ်ႇမၼ်း ပႆႇႁူႉၼေႃႈ၊ လုၵ်ႈဢွၼ်ႇမၼ်းၵေႃႈ ၶႂ်ႈၵိၼ် ၶႂ်ႈယမ်ႉၼေႃႈ။ ဢေႃႈၶႃႈ။ ၸိူင်ႉၼင်ႇၼႆ လူလွမ်လုမ်းလႃးပၼ်ၼင်ႇၼႆ ပႃးၵႂႃႇၵၢၼ်ၵႂႃႇၵျွင်းၼႃႇ။ ယွမ်းတေလီၶိုၼ်ႈ။ ဢေႃႈၶႃႈ ယဝ်ႉၵေႃႈ မိူဝ်ႈၽုၵ်ႈၼႆႉ သုတ်ႉတီႈၼွၼ်းႁေ ဢိတ်းၼိုင်ႈၼႃႇ၊ သုတ်ႉတီႈၼွၼ်းၼႃႇ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ ၵၢင်ၶမ်ႈၶိုၼ်းမႃးၼႆႉ ၼႂ်းလုၵ်ႈၼွၼ်းၵေႃႈ ယႃႇပေႁႂ်ႈမၼ်းလပ်းသိင်ႇၼမ်တၢၼ်ႇ ႁႂ်ႈမီးႁႅင်းမိင်ႇမိင်ႇ ဢိတ်းၼိုင်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်ၵၼ်လုၵ်ႈ။ ယူႇတၢင်းမႄႈၸူဝ်ႉ။ ဢေႃႈ မႄႈၸူဝ်ႉၼႆၼေႃႈ လုၵ်ႈၼေႃႈ။ ဢေႃႈၶႃႈ။ မိူဝ်ႈၽုၵ်ႈၼႆႉ လုၵ်ႈတေတႆႈတဵၼ်း ၸူၵ်ႈတဵၼ်းလၢပ်ႈ မိူဝ်ႈၽုၵ်ႈ။ လႆႈ လႆႈ။ ၵၢင်ၶမ်ႈၼေႃႈ။ လႆႈလီၼႃႇလုၵ်ႈ လႆႈၼႃႇလုၵ်ႈ။ ဢေႃႈ ဝႆႈၽြႃးပႃးၼႃႇလုၵ်ႈၼႃႇ။ ဢေႃႈၶႃႈ တႄႇၶမ်ႈၼႆႉၼႆႉ တၢင်းၵဵင်းလၢဝ်းသမ်ႉ ပၢင်မိူဝ်းၶဝ်ႁူမ်ႈတူၼ်ႈၽႃႈပႃႇၸွမ်းၶဝ်ဢႃႈ။ ဢူဝ်ႈ ၶမ်ႈၼႆႉၼႃႇ။ ၵုသူဝ်ႇ ၵုသူဝ်ႇ ၵျူဝ်းမျႃႉမျႃႉ ႁႂ်ႈလႆႈသၢင်ႈတႃႇၼႃႇ ၼႃႇလုၵ်ႈၼႃႇ။ ၶဝ်တေႁဵတ်းသႃလႃးမႂ်ႇဝႃႈ။ လီဢႃႈလုၵ်ႈ လီဢႃႈလုၵ်ႈ။ ဢေႃႈ။ လုၵ်ႈၵေႃႈ ႁၢင်ႈႁႅၼ်း တူၼ်ႈၽႃႈပႃႇတူၼ်ႈၼႆႉ လႄႈၵေႃႈ မိူဝ်ႈၽုၵ်ႈ ပေႃးလူင်းမႃးၵေႃႈ ပေႃးၵၢင်ၶမ်ႈမႃး ၶိုၼ်းမႃးတႆႈတဵၼ်းၼႆႉၼေႃႈ။ လီၼႃႇ လီၼႃႇလုၵ်ႈၼႃႇ ဢၼုမေႃးတၼႃႇ သႃႇထုၼႃႇလုၵ်ႈၼႃႇ။ ၶႃႈ ၶႃႈ ၸူမ်းၶႃႈ။ ၶႃႈ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ မုၼ်သိူဝ် မိူဝ်ႈၽၢၼ်ယၢၼ် ၼုမ်ႇမဝ်မႄႈ။ ၸႂ် ထိုင်ငဝ်းႁၵ်ႉၶွင်မႄႈၼမ်ႉၵႂၢမ်း ၶွင်ၼွင်ႉယိင်းၶမ်းလူး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၸၢတ်ႈတိုၵ်ႉလႆႈယူႇပႃႈတႂ်ႈႁူမ်ႈငဝ်းပေႃႈမႄႈၵေႃႈ ယႃႇပေလိုမ်းၶႃႈ မဵတ်ႉတႃႇတြႃးလူႇပေႃႈမႃး ၼႂ်းၵႄႈၵၢင်မၼေႃးၵၢမ်ႇမၢၵ်ႇႁူဝ်ၸႂ် ၸိူဝ်ႉၸၢတ်ႈၼႂ်းၸၢတ်ႈပၢၼ်ၵူၼ်း ယႃႇပေၸႂ်လေႃးၽ လေႃးၽယႂ်ႇၼမ်ယဝ်ႉ မၼ်းတေယဵၼ်းပဵၼ်တေႃးသ တေႃးသယဝ်ႉ မၼ်းတေပဵၼ်မေႃးႁ မၼ်းတေဢမ်ႇလီၵျႃႉ ၼႂ်းၸၢတ်ႈပၢၼ်ၵူၼ်း ႁဵတ်းၵႂႃႇႁဵတ်းမႃး ၵိုင်ႉၵၢင်ႉၵလိူတ်ႇၵလၢတ်ႇ လႅၼ်ႈၸွမ်းပိူၼ်ႈၵႂႃႇ ယူႇထၢင်ႇဝႃႈတေလႆႈၶိုၼ်ႈမိူၼ်ၼင်ႇ ပိူၼ်ႈႁွင်ႉဝႃႈ ၶိုၼ်ႈၼင်ႈ မိူၼ်ၼင်ႇမၢၵ်ႇမေႃႇထႃႇ ၶိုၼ်ႈထိုင်ၽႃႉ ၵမ်းလိုၼ်းၶျႃႉထိုင်ပုၵ်ႉ ႁဵတ်းၵႂႃႇႁဵတ်းမႃး ပီႈလႄႈၼွင်ႉ ၼွင်ႉလႄႈပီႈ တူၵ်းတၢင်းလီဢၢႆ ၼႂ်းၸၢတ်ႈပၢၼ်ၵူၼ်း ၵွပ်ႈပိူဝ်ႈဝႃႈ ဢမ်ႇႁူႉသၽႃႇဝ ၼႂ်းၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ။ ပေႃးၸိူင်ႉၼင်ႇၼၼ်ၵေႃႈ တၢင်းႁၵ်ႉၵေႃႈ ႁႂ်ႈမၼ်းပဵၼ်တၢင်းမဵတ်ႉတႃႇ ယူႇၼႂ်းၵႄႈၵၢင် ယူႇလူၺ်ႈၵၼ်လႆႈ မွင်လွင်ႈမွင်မဵဝ်း ပႅၵ်ႉသမ်ႉဝႃႈ ၶိုၼ်ႈယႂ်ႇထိုင်သေတႃႉၼႆၵေႃႈ မၼ်းမီးတၢင်းမၼ်ႈၵိုမ်း မၼ်းတေႁဵတ်းႁႂ်ႈႁဝ်း ဢမ်ႇလႆႈတူၵ်းတၢင်းတုၵ်ႉၶယၢပ်ႇၵိၼ်း ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ပုၵ်ႉၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃထၢတ်ႈ ပုၵ်ႉၸေႃႇတီႈဢၼ်ၼႆႉၶႃႈ သၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပုၵ်ႉၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ႁဝ်းၶႃႈလႆႈလိုဝ်ႈမိူဝ်ႈလႂ် ၵႂႃႇပုၵ်ႉၸေႃႇမႃးဝႆႉတႃႇသေႇၶႃႈ ၸႂ်ႈယဝ်ႉၶႃႈ။ ႁဝ်းတေတႆႈမိူဝ်ႈလႂ် ဝၼ်းလီဝၼ်းထုၼ်း ႁႂ်ႈႁဝ်းလႆႈၵူဝ်းၵႂႆႇတႆႈၶွင်တႄႉတႄႉ လႄႈလႂ်ပၢတ်ႈလႂ် ဝဵင်းလမ်းပၢင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလဵၵ်ႉ ဝၢၼ်ႈမေႃႇ ဢိူင်ႇပူင်ယၢင်ၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၵမ်ႇၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇဝၼ်းသုၵ်းၶႃႈ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃး ၵူၺ်းၼႃႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း သွၵ်ႈၵျႃႇဝၼ်းသုၵ်းၼေႃႈ။ မိူၼ်ၼင်ႇပီႈၼွင်ႉမႄႈသၢႆတႃႈၶီႈလဵၵ်း ႁဝ်းၶႃႈတႄႉ ထွမ်ႇၵူႈမိူဝ်ႈၵူႈဝၼ်းၶႃႈ ပုၵ်ႉၸေႃႇၵူဝ်းၵႆႇၵူႈလိူၼ်ၶႃႈ ငဝ်းလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လမ်ႇ ၵၢတ်ႇၵျႃႇ တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ လႆႈၵႂႃႇပုၵ်ႉၸေႃႇတီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ယူႇတၢင်းလၢၼ်ႉသွင် တီႈတၢင်းပၼ်ႇမူၼ်းပုၼ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁူၺ်ႈၶႆႉ သၼ်ၵွင် ပုၵ်ႉၸေႃႇလႆႈတီႈမႄႈတဵင်ႇ ၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵုမ်ႇလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ယၢၼ်လၢတ်ႈထႅင်ႈပၢတ်ႈၼိုင်ႈ ၸိူဝ်းၸႃႉတေတႆႈ သူးတွင်းတိူင်ႇၵၢဝ်ႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးၼႆၵေႃႈ ၵူဝ်းၵႆႇၽႆးၸပ်းတဵၼ်းတႆႈ ပွၵ်ႈတႃႇႁူး ဝၼ်းပုတ်ႉတီႈ 15 လိူၼ် 11 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ယဝ်ႉၵေႃႈ ဝၼ်းၵျႃႇသပတေး ဝၼ်းၽတ်းတီႈ 16 လိူၼ် 11 လွင်ႈ 9 ၶမ်ႈ ပုၵ်ႉၸေႃႇၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ၵူၺ်းၼႃႇဝႃႈ ၸိူဝ်းၸႃႉတေတႆႈ လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႇပႅတ်ႈ ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇၵဵဝ်ႇ ၸတႃႇဝူတ်ႈၵၢမ်ႇဢူၼ်ႈပိူဝ်ႇ ၵူဝ်းၵႆႇၽႆးၸပ်းတဵၼ်းတႆႈ မူၼ်ႉမႄးၵၢမ်ႇၸတႃႇဝႃႇသၼႃႇတူဝ်ႁဝ်း ၵူဝ်းၵႆႇၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 21 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 11 လွင်ႈ 14 ၶမ်ႈ လိူၼ်ၵိၵ်ႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ ဝၼ်းဢၢင်ႇၵႃႇတီႈ 21 ၼၼ်ႉ တႆႈပႅတ်ႈ တေလီတေမျၢတ်ႈ တေတူဝ်ႈတေတွၼ်းၵႂႃႇၼႃႈ ၸၢတ်ႈပၢၼ်ၵူၼ်းႁဝ်း ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ယူႇၼႂ်း ဝၼ်းလိူၼ်ပီ သၽႃႇဝလႂ်သေတႃႉၼႆၵေႃႈ ၽွၼ်းလီတေၼမ်သေၽွၼ်းႁၢႆႉ တေလီတေၵျႃႉ ၵွပ်ႈပိူဝ်ႈႁဝ်းႁူႉၸၵ်း ၶတ်းသီသုၵ်ႈသူၺ်ႇလၢင်ႉ လူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၵူၼ်းၸေးလေး။ ဢေႃႈ ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈၶႃႈ။ တေႁႅင်းလႃႇ မႄႈလဵင်ႉ။ ဢေႃႈ သိုဝ်ႉဢႅပ်ႇငိုၼ်းမႂ်ႇဢေႃႈ တေၸႂ်ႉ တေတိုဝ်းဝၼ်းလႂ်တႃႉၼႆဢေႃႈ။ ၵေႃႈလႄႈၶႃႈ။ ၵိူတ်ႇဝၼ်းႁင် ၵူၼ်းၸေးလေး ၵိူတ်ႇဝၼ်းႁင်ၶႃႈ။ ၵိူတ်ႇဝၼ်းသုၵ်းၶႃႈဢေႃႈ။ ဝၼ်းသုၵ်းၵႂႃႇဝၼ်းသုၵ်း မိူဝ်ႈၼႆႉ မိူဝ်ႈၽုၵ်ႈလႆႈလီၼႃႇလုၵ်ႈ ဝၼ်းထီႉ 9 ထီႉ 10 ၼမ်ႉလုၵ်ႈၼေႃႈ။ ဢေႃႈ မိူဝ်ႈၼႆႉၵေႃႈလႆႈ မိူဝ်ႈၽုၵ်ႈၵေႃႈလႆႈၼေႃႈ ၵူၼ်းၸေးလေး။ ဢေႃႈၶႃႈ ဢေႃႈၶႃႈ ပေႃးတၼ်းဢဝ်မိူဝ်ႈၼႆႉလႄႈလုၵ်ႈ ဝၼ်းထီႉ 9 ၼႆႉၼေႃႈ။ ဢေႃႈ ၸူမ်းဢေႃႈၶႃႈ ၸူမ်းဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇၵုင်းထဵပ်ႈၶႃႈ။ ၵုင်းထဵပ်ႈတၢင်းလႂ်လႃႇၼႆႉ။ ယူႇတၢင်းၼူၼ်းထပူႉရီႇဢႃႈ။ ဢေႃႈ ၼူၼ်းထပူႉရီႇ ၵႂႃႇပုၵ်ႉၸွႆႈတဵၼ်းတီႈလႂ် ပီႈၼွင်ႉၵုင်းထဵပ်ႈၼႆႉ။ ၶႃႈ ၶႃႈ ၵႆႉၵႆႉမိူဝ်းသိုဝ်ႉတဵၼ်း ၵူၼ်းၸေးလေး တီႈၸႂ်ဢူဝ်ႇယူႇဢႃႈ။ ဢေႃႈ ပုၵ်ႉၸွႆႈတီႈၼၼ်ႈၼေႃႈ။ ဢေႃႈ ဢေႃႈ ဢေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီၸူမ်းၶျၢမ်း ႁႂ်ႈၸႂ်ၽူႈမၢၼ်ႈၶိုၼ်ႈယႂ်ႇတူဝ်းတွၼ်း။ ဢေႃႈ ဢေႃႈ လိူၼ်ၼႃႈၼႆႉ ဝၼ်းလႂ်ထူၼ်ႈၶႃႈ ၵူၼ်းၸေးလေး။ ႁဵတ်းႁိုဝ်လႃႇၶႃႈ။ ၵေႃႈ ပေႃးဝၼ်းထူၼ်ႈၵေႃႈ တႆႈတဵၼ်းၼႆႉၼေႃႈ။ ပေႃးတေတႆႈပႅတ်ႈ ဝၼ်းထီႉ 21 တႆႈပႅတ်ႈ 22 တႆႈဢဝ်လုၵ်ႈ၊ လိူၼ် 11 လပ်းတႆႈပႅတ်ႈ လိူၼ် 12 မႂ်ႇတႆႈဢဝ်ၼေႃႈ၊ ယဝ်ႉၵေႃႈ လိူၼ် 12 မူၼ်းၼႃႈလုၵ်ႈၼႃႈ။ ဢေႃႈ ဢေႃႈ ဢေႃႈ။ ၶႃႈလုၵ်ႈ။ ဢေႃႈ ဢေႃႈ ၸူမ်းၶႃႈ ၸူမ်းၶႃႈ သႃႇထု သႃႇထု ၶႃႈ။ ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ ၶႂ်ႈယွၼ်းထၢမ် ပေႃးဝႃႈတေၶၢႆႉတီႈၼွၼ်းယၢင်ႇၸိူဝ်းၼႆႉၼႆ တေလႆႈၶၢႆႉဝၼ်းလႂ်ၶႃႈ ၼၼ်ႉပေႃႈ။ မီးဝၼ်းၵျႃႇတေး ဝၼ်းၽတ်းတီႈ 9 ဝၼ်းၸၼေႇ ဝၼ်းသဝ်ၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼွၼ်းဝႆႉ ဝၢႆႇႁူဝ် တၢင်းႁွင်ႈၼမ်ႉဢေႃႈ မႃးယူႇၼႂ်းလႅပ်ႈ လႆႈမွၵ်ႈပီၼႆဢေႃႈၶႃႈ။ ငိုၼ်းၵေႃႈဢမ်ႇလႆႈၵဵပ်းႁေ မိူဝ်ႈသိုဝ်ႉၼွၼ်းဢွၵ်ႇဝႃႈၼႆ ၵႂႃႇလႄႇ ၵႂႃႇဝတ်ႉၵႂႃႇၵျွင်းၵေႃႈ ၵႂႃႇလႄႇၵေႃႈ ႁမ်ႉဢဝ်ၶမ်းၵႂႃႇတူၵ်းပႅတ်ႈႁေ ၵိုင်ႇဝၢၼ်ၼႆလႄႈဝႃႈ ၶၢႆႉၶၢႆႉတူၺ်း ႁူဝ်တီႈၼွၼ်း ဝၢႆႇၵႂႃႇတၢင်းႁွင်ႈၼမ်ႉၼႆႉ ၸွင်ႇမၼ်းလီၶႃႈပေႃႈ။ ႁူဝ်ဢမ်ႇလီဝၢႆႇၵႂႃႇတၢင်းႁွင်ႈၼမ်ႉ ႁူဝ်ၼႆႉတေလႆႈဝၢႆႇၵႂႃႇတၢင်းဢွၵ်ႇၼေႃႈ။ ဢေႃႈ ဢေႃႈၶႃႈ။ ၵွၵ်းႁူဝ်ဝၢႆႇၵႂႃႇတၢင်းဢွၵ်ႇ လႅၼ်းတိၼ်ၵႂႃႇတၢင်းတူၵ်းၼႆၼေႃႈ။ ဢေႃႈၶႃႈ ဝၼ်းထီႉ 9 ၸိူင်ႉၼႆၼႆၶႃႈ ပေႃႈ ဝၼ်းလႂ်။ ဝၼ်းထီႉ 9 မိူဝ်ႈၼႆႉ ဢမ်ႇလႆႈၼေႃႈ။ ဢေႃႈ ဢေႃႈၶႃႈ ၸူမ်း ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇတၢင်းၵဵင်းႁၢႆးၶႃႈပေႃႈ။ ၵဵင်းႁၢႆး ဝၢၼ်ႈလႂ်လႃႇၼႆႉ။ ယူႇဝၢၼ်ႈၵဵင်းႁၢႆး မႄႈၶဝ်ႈတူမ်ႈၶႃႈ။ ဢေႃႈ ပီႈၼွင်ႉတၢင်းမႄႈၶဝ်ႈတူမ်ႈၼေႃႈ။ ဢေႃႈၶႃႈ။ တၢင်းၵဵင်းႁၢႆး ၸွင်ႇပႆႇလႆႈတႆႈတဵၼ်းႁေ ပွၵ်ႈႁိုဝ်။ ဢေႃႈ တႆႈၶႃႈဢေႃႈ ပုၵ်ႉၸေႃႇတႆႈ လိူၼ်ပဵၼ်လိူၼ်မူၼ်းမၼ်းၶႃႈဢေႃႈ။ ဢေႃႈ တီႈလႂ်လႃႇ ၵႂႃႇပုၵ်ႉၸေႃႇတီႈလႂ်လႃႇ။ တီႈဝတ်ႉသီၶၢဝ် ဝတ်ႉႁွင်ႈၶုၼ်ၶႃႈဢေႃႈ။ ဢေႃႈ တီႈဝတ်ႉႁွင်ႈၶုၼ်ၼေႃႈ။ ၶႃႈ။ ဢေႃႈၶႃႈ ဢေႃႈၶႃႈလုၵ်ႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႈ ပဵၼ်ႁႅင်းပဵၼ် ၶႃႈ ၶႃႈ မႂ်ႇသုင် ယိၼ်းလီလုၵ်ႈ။ ၶႃႈ မႂ်ႇသုင်ၶႃႈ။ ပေႃးမၢင်ၸိူဝ်း မီးၵႆယဝ်ႉသေ လႄႈႁႃၶီႇမႆႈတၢင်းႁႃ ဢေႃႈ မၢင်ၸိူဝ်း သမ်ႉၶႂ်ႈၸႂ် ထိုင်ဢူၺ်းၵေႃႈ မီးၵႆ မိူၼ်ၶဝ်ၼႆႉၵွႆးယဝ်ႉမႄႈဢိူၺ်း။ မိူဝ်ႈလဵဝ် လုၵ်ႈၸၢႆးၼႆႉ မႃးလႆႈတူၵ်းၽႃႈ ၶိုၼ်းၶႂ်ႈၸႂ်ႁၼ် မႄႈယူႇၶွင်ယၢမ်းၸဝ်ႈ ယူႇၵႆ ၸႂ်ထိုင်မႄႈဢမ်ႇၸၢင်ႈလိုမ်း လုၵ်ႈၸၢႆးႁွမ်မိုဝ်း ၶုပ်ႉၶဝ်ႇဝႆႈ။ ယၢမ်းလုၵ်ႈၸၢႆး ၶႂ်ႈၸႂ်ထိုင် ပေႃႈမႄႈၸဝ်ႈၵျေးၸူး တၢင်ႇမွၵ်ႇမေႃႈၼမ် သေယွၼ်းသူး ၸီႇၽြႃးလူင်ဝႆႉယူႇ ၶီႈၸႂ်မႆႈၼႂ်းၶေႃးၼႃႈယဝ်ႉ ၵွပ်ႈဝႃႈလုၵ်ႈၸၢႆးမႄႈမႃးလႆႈတူၵ်းၽၢၼ် ယႃႇၽွင်ႈမိူဝ်ႈဢၼ် ၼမ်ႉတႃလုၵ်ႈၸၢႆးမႄႈလႆႈတူၵ်းလႆႈ ၽႂ်ၽႂ်သမ်ႉၶိုၼ်းတေမႃး ပၼ်ယင်းၸဵပ်းၼမ်ႉတႃလုၵ်ႈၸၢႆး။ ၵုင်ႇ ပေႃႈမႄႈသွင်ၸဝ်ႈ ၼမ်ႉၵႂၢမ်းၶွင် ပႃႈထဝ်ႈသၢႆမၢဝ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်းႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း သႃႇထု ဢၼုမေႃးတၼႃႇ တႃႇၼတၢင်းလီ ၵွင်မူးၵုသူဝ်ႇ ပီႈၼွင်ႉၵဵင်းႁၢႆး ပီႈၼွင်ႉတၢင်းၵဵင်းမႆႇ ပီႈၼွင်ႉလမ်းပုၼ်းလမ်းပၢင်း ပီႈၼွင်ႉမႄႈႁွင်ႈသွၼ်ၶႃႈ။ မိူဝ်ႈၽုၵ်ႈႁဝ်းၶႃႈ တေပဵၼ်ၸဝ်ႈတႃႇၼပွႆးၵထိင်ႇ ဢလူဝ်းလူဝ်းလူဝ်း ပၢၼ်ၵူၼ်းၼႆႉ မၢင်ၵေႃႉမီးငိုၼ်းမီးၶမ်းတႄႉ ဢုၵ်ႉၸႃႇပိၵ်ႉၸေးတႄႉ ၵူၺ်းၼႃႇ ဢမ်ႇလႆႈႁဵတ်းမိူၼ်ၼင်ႇပိူၼ်ႈ ၵွပ်ႈပိူဝ်ႈၶီႈထီႇ ႁႃၽွင်းယၢမ်း ဢမ်ႇမီးငိုၼ်း ဢမ်ႇမီးၶၢဝ်းယၢမ်း ဢမ်ႇလႆႈၵႂႃႇ ဢမ်ႇလႆႈယူႇ လူဝ်ႇႁဵတ်းၵၢၼ် လူဝ်ႇၵႂႃႇၼၼ်ႉ လူဝ်ႇၵႂႃႇၼႆႉ ဢမ်ႇလႆႈႁဵတ်းႁေပွၵ်ႈဢႃႈၶႃႈ။ ၵူၺ်းၼႃႇ ၸႃႉၸိူဝ်းပိူၼ်ႈ ဝႃႇသၼႃႇထိုၵ်ႇ ၵုသူဝ်ႇထိုင်ၶႃႈ ၼိုင်ႈပီၼိုင်ႈပွၵ်ႈ ပိူၼ်ႈလႆႈသၢင်ႈယူႇတႃႇသေႇ လွင်ႈပွႆးၵထိင်ႇ သႃႇထု ဢၼုမေႃးတၼႃႇၶႃႈ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဝူတ်ႈၽႂ်ၵေႃႈၵၢမ်ႇမၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းႁၢႆးၼႆႉ ပႃႇၵေႃႇလမ် ပႃႇၵေႃႇတႆးယႂ်ႇ တႃႇတီႈတေၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႉ ၽႂ်ၸပ်းတဵၼ်းတႆႈ ပူႇၸေႃႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ယူႇၽၢႆႇၶႂႃမိုဝ်း ပူႇၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈ သီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမႄႈသူၺ်ဢေႃႈ လွႆဝႃးဝီး လွႆၸၢင်ႉ မႃးပူႇၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇတီႈၼၼ်ႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 11 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 လွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးလႆႈမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ။ မိူဝ်ႈၽုၵ်ႈလႆႈလိုဝ်ႈၵၢၼ်ပေႃးၸေးလေး တေၵႂႃႇပူႇၸေႃႇမႃးဝႆႉထႅင်ႈၶႃႈ တေတႆႈဢဝ်ၸူၵ်ႈဢဝ်လၢပ်ႈ တေတႆႈပႅတ်ႈဢေႃႈ။ ၼႂ်းဝၼ်းလိူၼ် 11 လပ်း ၵျွင်းဝတ်ႉၽြႃးသိင် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၶႃႈ ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မီးဝႆႉၸေးၸုင်ႇၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ ဝၼ်းမၼ်ႈဝၼ်းၵိုမ်းပႃး ၵူၺ်းၼႃႇဝႃႈ ႁူပ်ႉထူပ်းၺႃးတၢင်းတိမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃး တႃႇတီႈတေသွင်ႇၼမ်ႉၼႃး ထွင်ႇၼမ်ႉၼႃး တေၸႃႉႁႅၵ်ႇထႆၼႃး သွမ်ႈၼႃး လွင်ႈၼႆႉလီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉၶႃႈဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇလီ ၸႃႉၸိူဝ်းၼႆႉ လီငိူင်ႉဝႄႈၼေႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇလႆႈ ၼႂ်းဝဵင်းတၢင်ႉယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်။ မိူဝ်ႈၽုၵ်ႈတေသိုဝ်ႉတီႈ ပေႃႈၸေးလေး ဝၼ်းႁူဝ်ၶဝ်ႈ ၶႅမ်ႉၼႃႇၶႃႈ။ ဢၼ်ၼႆႉ ပိူၼ်ႈတေတႄႇမၢႆတွင်းၶႄႇၵႃႈၵၼ်ဝႆႉလူးၼေႃႈ။ တၢင်းႁိူင်း ပိုင်ႈသႂ်ႇၽၢတ်ႇ တီႈသႅင်ႇၶိတ်ႉ တူၵ်းသႂ်ႇၼင်ၽၢတ်ႇ 6 6 ပၼ်ႇၶိုၼ်ႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းမဝ်းၵႃး ႁူပ်ႉထူပ်းၺႃး ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ၽၢတ်ႇ 4 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆဝဵၵ်ႈ ၸွၼ်ႉယႃႉထူမ်ၼႃးလိၼ် ႁႃႈလူဝ်ႇလူဝ်ႇ ၶႅမ်ႉၼႃႇ။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇ ပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း ပႃးတႃႇသေႇၼေႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃး ၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉၼႃႇ ပဵၼ်ဝၼ်းလိၵ်ႈတႃႇတိၵ်းထိ တေၸႃႉႁဵတ်းႁႆႈႁဵတ်းသူၼ် ၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် ႁဵတ်းၵိဝ်ႇႁဵတ်းတၢင်း ဝႃႈၸႃႉ ၸိူဝ်းၼႆႉ ၵႅပ်ႉၶူဝ်း ၵႂႃႇလိူၵ်ႈၶူဝ်း တႃႇတီႈတေတႄႇၼႃႈႁိူၼ်း ၼႂ်းပွႆးပၢင်ၶႅၵ်ႇ ဝႃႈ ဢၢပ်ႇလိူၼ်လုၵ်ႈဢွၼ်ႇ ဝႃႈ ႁႄႈလူဝ်ႇ မိူဝ်ႈၽုၵ်ႈၼႆႉ ၶႅမ်ႉၼႃႇ ပဵၼ်ဝၼ်းသိၵ်ႉထိ လွင်ႈၸူၵ်ႈလွင်ႈလၢပ်ႈ ပႃးသၢႆႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်းၶူၼ်ႁူဝ်ၵေႃႈ လႆႈလီ ပဵၼ်ဝၼ်းႁူၵ်းၶဝ်ႈ တင်းၼုမ်ႇတင်းထဝ်ႈ တေတေႃႉငိုၼ်းၶမ်းပိတ်ႉၸေး ၽူဝ်မေး တေၸႃႉႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ မိူဝ်းၼႃႈ ဢုၵ်ႉၸႃႇပိတ်ႉၸေး တေၼမ်လိူင်ႇၶိုၼ်ႈၵႂႃႇၼႃႈ သုတ်းတွင်ႈတိူင်ႇ တေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇ ပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တေလႆႈဢထိထၢၼ်ႇ သူးတွင်းတိူင်ႇ တေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ယႃႇပေလႆႈတူၵ်းတၢင်းယၢပ်ႇၵိၼ်း ယိင်းၸၢႆးလုၵ်ႈလၢၼ် ပီႈၼွင်ႉတႆး မီးသႅင်ၽႆး ဢေႃးဝႃႇတတြႃး ၵဵဝ်ႇၸႃး လွင်ႈလႂ်ၵေႃႈ ယႃႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း ယႃႇပေလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃး တီႈၽတ်ႉထၼႃႇ ယူႇၵႂႃႇၵိၼ်ၵႂႃႇ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယူႇလႄႈ တေႃႇၸူဝ်ႈတေႃႇပၢၼ် လုၵ်ႈလၢၼ် ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႇသျႃႇထွၵ်ႇ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။